ၵဝ်လၢတ်ႈမႂ်းလူးဝႃႈ ၵဝ်မီး ၵဝ်မီးၵဝ်ပၼ်မႂ်းဢေႃႈ။ ဢီးလူဢိတ်းၼႃႇ ႁႃႉ မီးတႄႉဢေႃႈ။ သမ်ႉမႃးႁၼ်ထိုင်ႁႃးသွင်ၵေႃႉ ႁၼ်ထိုင်ပေႃႈမႄႈတၢင်းႁိူၼ်းႁဝ်းဢိတ်းၼႃႇ ႁႃး ၶဝ်မႆႈၸႂ်တႄႉတႄႉ။ ၵဝ်လၢတ်ႈမႂ်းႁႂ်ႈၵမ်းၼႆႉဝႃႈ ၵဝ်ပႆႇမီး မၼ်းလႆႈၼႃႇ။ ဢူဝ်း ၵေႃႈမီးၼမ်ၵႄႈ ပီႈ မီးၶႃႈမူႇ။ ဢိူဝ်ႈ ပီႈ တူၺ်းတူၺ်း။ လၢႆလၢႆၼေႃႈ မႄႈမူၼ်းၼႆႉ။ ၼႆႉၼႃႇ ပီႈ တၢင်းႁၢၼ်ႉသူင်ႇငိုၼ်း ႁိူၼ်းႁဝ်းပဵၼ်ၵူၼ်းမီး ပွၵ်ႈၼႆႉတႄႉ။ ၼွင်ႉတေဝႃႈၸိူင်ႉၼၼ် ငိုၼ်းပိူၼ်ႈ မၼ်းပဵၼ်ငိုၼ်းႁဝ်း တႄႉၵမ်းၸဝ်ႈတေမႃးၶိုၼ်း လဵဝ်ၼေႃႈ ႁၼ်ၼၼ်ႉၵေႃႈ ၸိူင်ႉၼၼ်ၼႃႇ။ မႃးၶႃႈၼွင်ႉ လႆႈလီတူၺ်းလူး။ ၼၼ်ႉၼႆႉ ယွင်မီးဝတ်းမၼ်း တီႈတိတ်းတေႃႇမၼ်းယူႇၼွင်ႉဝႃႈ။ ဢူဝ်ႈ ၼၼ်ႉၼႃႇ မၢႆၽၢင်မၼ်း ဢိူဝ်ႈ မီးဝတ်းထူဝ်း ႁဝ်းၸၢမ်းထူဝ်းတူၺ်းၼေႃႈ ၼွင်ႉၼေႃႈ။ လႆႈလီတူၺ်း ယိၼ်းၼေႃႈ။ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ၼႆႉပီႈဢဝ်ဢႅပ်ႇငိုၼ်းတူၵ်းဝႆႉတီႈပတူႇတႃႇပႄးၼႆႉ တွင်းၸႂ်ၶႃႈႁႃႉ။ ႁႃႉ ဢႅပ်ႇငိုၼ်း။ ဢေႃႈၶႃႈ ၸဝ်ႈၶႃႈ။ မႅၼ်ႈၼေႃႈၶႃႈ ၶႃႈၵဵပ်းဝႆႉဢေႃႈ။ ပေႃးၼၼ်ၵေႃႈ ပီႈမႃးဢဝ်ၶိုၼ်းဢႅပ်ႇငိုၼ်းပီႈ တီႈပတူႇတႃႇပႄးၼႆႉၶႃႈၼႆႉၼႃႇ။ ဢေႃႈ တႃႇပႄးၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ် ၶႃႈတေၵႂႃႇမႃးယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈ ဢေႃႈ မႅၼ်ႈၶႃႈ ပဵၼ် 05 လဵဝ် ၵေႃႈတေလုၵ်ႉဝႆႉၼႃႇ။ ဢေႃႈ ၸႂ်ႈၶႃႈ။ ၵေႃႈလွင်ႈတီႈ တီႈၸၢမ်းထူဝ်းၶဝ်ႈမႃးၼႂ်းမၢႆၽူၼ်းၶႃႈၼႆႉ ၸႂ်ႈၼႃႇ။ ယဝ်ႉ ဢၼ်ၼႆႉ ၵႂႃႇတီႈၼႆႈ မီးၼင်ႇၼႆၶႃႈၼႆႉ။ မီးဝတ်းဢေႃးတႄႇတိူဝ်ႇ လႄႈၵေႃႈ ဝတ်းထၼႃးၶၢၼ်း ဝတ်းသုၼ်ႇတူဝ်ၶႃႈ။ ဢေႃႈၶႃႈ မီးၶႃႈ မီးၶႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ တင်းသွင်ၼေႃႈ။ ဢေႃႈ ယိၼ်းၸူမ်းၶႃႈ။ ၶႃႈ ၼၼ်ႉပဵၼ်ၵၢၼ်ၼမ်ႉၸႂ် တီႈၼႆႈၵေႃႈ ဢေႃႈ ၼႆႉၼေႃႈ ဢၼ်ၼႆႉ ပီႈၶႃႈၼႆႉ ပီႈဝႆႉ ပေႃးဝႃႈ ၶႃႈလႆႈငိုၼ်းပီႈၼေႃႈ ၵေႃႈဢဝ်ၼႃႈဝႆႉ ၵၼ်ၼႆႉၼႃႇၶႃႈ။ ပေႃးဝႃႈ ႁဵတ်းလွင်ႈလီၵႂႃႇၼေႃႈၼႃႇ ၶဝ်ဝူၼ်ႉဝႃႈ လွင်ႈတွပ်ႇတႅၼ်းၸိူင်ႉၼၼ်ၵေႃႈ ပိူၼ်ႈၵေႃႈ ဢဝ်ၸိူင်ႉၼၼ်ၶႃႈ။ ယဝ်ႉၼႆ ငိူၼ်းဢၼ်ၼၼ်ႉၼႆႉ ငိူၼ်းၵေႃႈ ႁပ်ႉႁုတ်ႇလႆႈယဝ်ႉ။ မၼ်းပဵၼ်ငိူၼ်းႁဝ်း ႁဝ်းဢဝ်ၼွင်ႉႁဝ်း တၢႆၵႂႃႇလႃႈ။ ၵိၼ်ၶဝ်ႈဝႃႈ မၼ်းႁဵတ်းၵၢၼ်လၢၼ်ႉၼၼ်ႉလႄႈ ၸၢမ်းၼၼ်ႉၼေႃႈ ငိုၼ်းႁဝ်းၵေႃႈ လူဝ်ႇတႄႉလူး ပေႃးမၼ်းၼၼ်ႉၼေႃႈ။ တႄႉဝႃႈ ဢိူဝ်ႈ ၵႃႈႁႃႉ ဢၼ်ၼၼ်ႉၵႃႈ ၵူၼ်းၵူၼ်းၵႃႈ ဢိူဝ်ႈ ၵႃႈ ၵႃႈႁႃႉ။ ဢူဝ်း ဢၢႆႈၽူင်း ဢၢႆႈၽူင်း။ ဢဝ် ၸႂ်မႃးယႂ်ႇၼႆႉ။ ႁဝ်းမႃးယွၼ်းငိုၼ်းႁႃးၼႆႉၵႃႈ ႁဝ်းလူဝ်ႇၸႂ်ႉၼႃႇ လူဝ်ႇလဵဝ်ဢႃႈ။ မႃးၼႆႉ။ ၶဝ်တၢၼ်ႇၼႆႉ မႂ်းဝႃႈၵေႃႈပႆႇမီး မႂ်းပွင်ႇၸႂ်ႁႃႉ။ မႂ်းပၼ်ၵႂႃႇမူတ်းဢဝ် မႂ်းပၼ်ၵႂႃႇဢိတ်းၵေႃႈလႆႈၼႃႇ ပၼ်ၵႂႃႇၶိုင်ႈၵေႃႈလႆႈဢႃႈ။ ၵဝ်လၢတ်ႈမႂ်းလူးဝႃႈ ၵဝ်မီး ၵဝ်မီးၵေႃႈပၼ်လႆႈဢိူဝ်ႈ။ ဢီးလူဢိတ်းၼႃႇ ႁၢမ်ႈမီးတႄႉဢိူဝ်ႈ။ သမ်ႉမႃးႁၼ်ထိုင်ႁႃးသွင်ၵေႃႉ ႁၼ်ထိုင်ပေႃႈမႄႈတၢင်းႁိူၼ်းႁဝ်းဢိတ်းၼႃႇ ႁႃးၶဝ်မႆႈၸႂ်တႄႉတႄႉ။ ၵဝ်လၢတ်ႈမႂ်းႁႂ်ႈၵမ်းလႄႈဝႃႈ ၵဝ်ပႆႇမီး မၼ်းလႆႈၼႃႇ။ ပီႈပဵၼ်မႃးၸွမ်းၸိူင်ႉၼႆလႄႈ။ ဢေႃႈ ပီႈပဵၼ် ပီႈၸဝ်ႈသင်ၵၼ်ၼႄႇ။ ဢေႃႈ ပီႈၼွင်ႉတီႈဢၼ်ၵဵပ်းလႆႈဢႅပ်ႇငိုၼ်းႁဝ်းလႃႇၼႄႇ။ ဢေႃႈ ပဵၼ်ပီႈၵေႃႉၼၼ်ႉလူး။ ဢေႃႈ သူမီးလွင်ႈသင်ၵၼ်ၶႃႈၼႄႇ။ ဢမ်ႇမီးလွင်ႈသင်ၶႃႈ ပေႃးၼႆ မီးလွင်ႈထၢင်ႇၽိတ်းၵၼ်ဢိတ်းဢွၼ်ႇၶႃႈ။ ဢဝ် ပီႈပဵၼ်ပေႃႈလဵင်ႉၵဝ်ၶႃႈႁႃႉ ၵေႃႉၼၼ်ႉလီဢေႃႈ။ ၶဝ်ယိမ်ငိုၼ်းပီႈဢၢႆႈၵႂႃႇ 20,000 ဝႃႈတေ 2 လိူၼ်တႅၼ်းၶိုၼ်း သမ်ႉတႅၼ်းပူၼ်ႉမႃး 2 ပီယဝ်ႉ။ ပီႈၼွင်ႉၶဝ်လၢတ်ႈမႃးၼႆႉ ပဵၼ်လွင်ႈတႄႉႁႃႉ။ ဢေႃႈ လွင်ႈၼႆႉ ၶႃႈသမ်ႉတႅၼ်းႁဵတ်းလႆႈၶႃႈ။ ယဝ်ႉ ၸွင်ႇၸႂ်ႈလွင်ႈတႄႉမၼ်းႁႃႉ။ ၵူၼ်းတီႈလိုမ်းၽုင်ဝူၼ်ႉပိူၼ်ႈၼႆႉ တႃလီၸင်းတီႈသုတ်းယဝ်ႉဢႃႈ။ ပေႃးၸိူင်ႉၼႆ ငိုၼ်းလိူၼ်ၼႂ်းလိူၼ်ၼႆႉ သူလဵပ်ႈလႅဝ်း ဢဝ်ၵႂႃႇလႅဝ်း။ ဢဝ် ထိုင်တီႈလႆႈၵႂႃႇၵွၼ်ႇၶႃႈႁႃႉ။ ဢဝ်ၵႂႃႇလႅဝ်း။ ၵေႃႈ ယွၼ်းၼွင်ႉ ယႃႇၼွင်ႉၶႃႈၼႃႇ တီႈၵူၼ်းႁဵတ်းၵၢၼ်ႁဝ်း လႆႈႁဵတ်းပိူင်ၵၼ်ၼႃႇ။ ပေႃးၸိူင်ႉၼၼ် ႁဝ်းမီးသဵၵ်ႈငိုၼ်းယူႇဢၼ်ၼိုင်ႈၶႃႈ။ လႄႈ လႆႈမီးငိုၼ်းယူႇ 50,000 ၼၼ်ႉၼႃႇ။ ဢၼ်ၼႆႉ တႃႇ 20,000 ၼႆႉ ႁဝ်းလႆႈၸၢႆႇ ၸၢႆႇတႅၼ်းပၼ်လုၵ်ႈၼွင်ႉၶွင်ႁဝ်း။ ဢၼ် 30,000 ၼႆႉ ပဵၼ်ၵႃႈၼမ်ႉၸႂ်လဵၵ်ႉလဵၵ်ႉၼွႆႉၼွႆႉၶႃႈ။ 30,000 ၼႆႉ ႁဝ်းႁႃလႆႈၶႃႈ။ ဢေႃႈၶႃႈ ပေႃးဝႃႈ သူႁပ်ႉဝႆႉ ႁဝ်းတေဢမ်ႇတၵ်းၵိၼ်ၸႂ်ၶႃႈၼႃႈ။ ဢဝ်ပႆလႄႈၼႃႈပီႈ။ ၶႃႈ မၼ်းၵေႃႈယိၼ်းၸူမ်းဢေႃႈၶႃႈၼေႃႈ။